ဢၼ်ၼႆႉပဵၼ်တူၼ်ႈၽၵ်းၵၢတ်ႇယႂ်ႇၶႃႈၼေႃႈ၊ တူၼ်ႈယႂ်ႇၶႃႈဢေႃႈၼႆႉ။ ဢၼ်ၼႆႉ ပၢင်ၼႆႉၵေႃႈ ၸၢမ်းတူၺ်း ပေႃးဝႃႈသႂ်ႇဝႆႉၸိူင်ႉၼႆလႄႈ ပေႃးဢွၵ်ႇႁၢၵ်ႈမႃး တေၶၢႆႉၶိုၼ်း တီႈမေႃႈယႂ်ႇယႂ်ႇႁေလႄႈ ပုၵ်ႇၶိုၼ်းၶႃႈၼေႃႈ။ ဝႃႇသၼႃႇၵူၼ်းထဝ်ႈၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉၵေႃႈ မၼ်းပဵၼ်မဵတ်ႉ ႁႅင်းၵေႃႈ ၼၵမွၵ်ႉတီးၼၼ်ႉၼႃႇ၊ ထႆးတႄႉႁွင်ႉဝႃႈ မလဵတ်းမင်းၵွၼ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပၢင်ၼႆႉ ၸၢမ်းတူၺ်းၼေႃႈ ဝႃႇသၼႃႇၵူၼ်းထဝ်ႈ။ ပေႃးယဝ်ႉၵေႃႈ ဢၼ်ၼႆႉသမ်ႉ ပဵၼ် မလဵတ်းသတြေႃးပႄႇရီႇၶႃႈၼေႃႈ။ ပၢင်ၼႆႉၵေႃႈ မႃးဝၢင်းဝႆႉတီႈ ၽေႃႉၾွင်ၼမ်ႉၸိူင်ႉၼႆၶႃႈၼေႃႈ။ ၼႆႉၵေႃႈ မၼ်းၵေႃႈ ဢွၵ်ႇတူၼ်ႈမႃးတၢမ်းၼၼ်ႉ တေလႆႈၶၢႆႉပုၵ်ႇတီႈမေႃႈၼမ်ၼမ်ယဝ်ႉၶႃႈၼေႃႈ။ တီႈသမ်ႉမီး သမ်ႉၶၢႆႉပုၵ်ႇၸၢမ်းတူၺ်းၶႃႈၼေႃႈ။ ဢၼ်ၼႆႉၵေႃႈ မဵတ်ႉမင်းၵွၼ်းၶႃႈ။ ၼႆႉၵေႃႈ ၸၢမ်းဝႆႉတူၺ်းၶႃႈၼေႃႈ။ တူၼ်ႈမွၵ်ႇဢၼ်ၼႆႉၵေႃႈ လီႁၵ်ႉၼႃႇတႄႉၶႃႈၼေႃႈ၊ တူၺ်းၶႃႈလူး။ ႁူဝ်မၼ်းၼႆႉ ယႂ်ႇယႂ်ႇၶႃႈၼႃႇၼႆႉ၊ တၢင်းတႂ်ႈမၼ်းၼႆႉ ႁူဝ်မၼ်းၼႆႉ မၼ်းပဵၼ်ယႂ်ႇယႂ်ႇၸိူင်ႉၼႆၶႃႈဢေႃႈ။ ပႅၵ်ႇတႄႉၶႃႈၼေႃႈ၊ တူၼ်ႈမၼ်းၼႆႉ မၼ်းသုင်ၸိူင်ႉၼႆၶႃႈ။ ၼႆ မွၵ်ႇမၼ်းမီးတီႈၼႆ၊ မွၵ်ႇမၼ်းဢေႃႈ သုင်ၸွမ်း။